นะ ที่น่าภาคภูมิใจนะครับ มีหลานชายที่รูปหล่อนะ วันแต่งงาน นี่คุณแม่ คุณแม่สวยที่สุดนะ เป็น CDM แล้วในสุรินทร์นะครับ อันนี้ก็น้องสาวแสนสวย อันนี้คือพ่อเจ้าบ่าว คุณพ่อเจ้าบ่าว คุณพ่อเจ้าบ่าวชายเจ้า CDM ชายเจ้า มาดูนะครับ นี่ SSM SSM แม่ยาว ဢဝ်မႃးလႄႇတူၺ်း ပၢင်ၶႅၵ်ႇ ပၢင်ၶႅၵ်ႇ။ ဢၼ်ၼႆႉ ႁွပ်ႈၶျၢဝ်ႉ ႁွပ်ႈၶျၢဝ်ႉ ႁွပ်ႈၶျၢဝ်ႉ။ ပီႈၼွင်ႉ 19 မၢၼ်ႈ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ။ ပီႈၼၢင်းၶဝ်မႃးဢႃႈ မႃးၼေႃႈ။ ဢေႃႈ။ ၼႆႉ ၵူၼ်းတေႃႉၽၵ်း။ ၸိူဝ်းၼႆႉ ဢဝ်ပီႈၼွင်ႉပၢင်ၶမ်းႁဝ်းၼႆႉ ၸိုဝ်ႈသင်ၶႃႈ။ ၸိုဝ်ႈသင်ၶႃႈ။ မႄႈပႃႈႁဝ်းလူး။ ဢူဝ်ႇၶေႇ ဢၼ်ၼႆႉဢေႃႈၶႃႈ။ မႂ်ႇသုင်ၶႃႈ။ လၵ်ႉၵဵပ်းဝႆႉ တီႈမၢႆတွင်းၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁဝ်း ႁႃႁဝ်းတႄႉ ဢမ်ႇယႃႇ ပေႃးၶႂ်ႈၸႂ်ထိုင်ႁဝ်းၼႆ ယိပ်းၵေႃႇၾီႇမႃးၵေႃႈႁၼ်ၼေႃႈ။ ပေႃးယိပ်းၵေႃႇၾီႇမႃးၵေႃႈ ႁၼ်ႁဝ်းယဝ်ႉ။ ပဵၼ်ပီႈၼွင်ႉ ပီႈၼွင်ႉၵၼ်ၼႃႇ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸိုဝ်ႈသင်ၶႃႈ။ ၸိုဝ်ႈဢေႇယွင်ႇ ၸႃႇယွင်ႇ။ ၵူႈႁဝ်းတေၵႂႃႇသေႃႉႁႃယူႇဝႆႉ။ ၶဝ်ၵႂႃႇယူႇဝႃႈ မၼ်းၵေႃႈ ၶဝ်ၵႂႃႇပႃး တေလူင်းၸဝ်ႈၵေႃႈယဝ်ႉ မၼ်းၵေႃႈ ၵႂႃႇယူႇ မၼ်းၵေႃႈ ၶဝ်မႃး မႃး။ ဢေႃႈၶႃႈ ဢေႃႈၶႃႈ။ ဢဝ် ၸိူဝ်းၼႆႉ ဝၼ်းသွင်ထုၵ်ႇဢိူဝ်ႈ။ ၸႂ်ႈဢႃႈ။ ဢိူဝ်ႈ ၵိၼ်မႃး သီႇႁႃႈႁူၵ်း မိူဝ်ႈၼႆႉ ႁဝ်းႁူႉၸၵ်းၵၼ်ၼေႃႈ၊ ပေႃးၵိၼ်မိူဝ်းၼႃႈ ထႅင်ႈလူဝ်ႇဝူၼ်ႉထိုင်ႁဝ်း။ ဢေႃႈ။ ပေႃးၶႂ်ႈယုမ်ႉဝၢၼ်ၼႆ လူဝ်ႇယႃသီၶဵဝ်ႈ တင်းၼၼ်ႉၼႃႇ။ ဢေႃႈ ယႃသီၶဵဝ်ႈၵေႃႈ ႁဝ်းသိုဝ်ႉ။ သိုဝ်ႉၶႃႈၼေႃႈ။ ယႃသီၶဵဝ်ႈၵေႃႈ ႁဝ်းသိုဝ်ႉ။ ၸူမ်းၶႃႈ ၸူမ်းၶႃႈ။ ဢဝ်လူဝ်ႇၵႂႃႇႁႃၵၼ်ၼႃႇၼေႃႈ။ ဝႃႈႁိုဝ်။ ဢၼ်ၼႆႉၵေႃႈၼႃႇ ဝၼ်းၼေႃႈ ဝၼ်းလီ ဝၼ်းမင်ႇၵလႃႇယႂ်ႇယဝ်ႉ။ ဝၼ်းမင်ႇၵလႃႇ ၸၢႆးၸွမ် မိူဝ်ႈၼႆႉ။ ၸႂ်ႈဢႃႈ။ ဝၼ်းမင်ႇၵလႃႇ ၸၢႆးၸွမ်ႁဝ်း။ သုတ်းယွတ်ႈဢႃႈ ပေႃးၵႂႃႇႁွတ်ႈၸွမ်ၼႆႉ သုတ်းယွတ်ႈဢႃႈ။